ယွၼ်ႉပိူဝ်ႈမႂ်းယဝ်ႉ လွၼ်ႉတူဝ်ၵမ်ႇႁၢႆႉ။ မႄႈ သူမီးလွင်ႈသင်ၵေႃႈ မႃးတီႈၵဝ်ၼႆႉ ယႃႇပေႁဵတ်းႁၢႆႉလုၵ်ႈဢွၼ်ႇ။ မႃးတီႈမႂ်းၼႆႁႃႉ လီယဝ်ႉလႃႇ ပေႃးၼၼ်။ ၵဝ်လႆႈငိၼ်းဝႃႈ မႂ်းသူၼ်းယႃႉၸႄႈၵၢင်လုၵ်ႈၵဝ်လႄႈ တင်းၼွင်ႉၸၢႆးမႂ်း ယဝ်ႉၵေႃႈ မႂ်းဢမ်ႇယွမ်းဢဝ် ႁိူၼ်းလင်ၼႆႉပၼ်လုၵ်ႈယိင်းၵဝ်။ လုၵ်ႈယိင်းမႂ်း ယူႇတီႈႁိူၼ်းၵဝ် ႁဵတ်းႁၢႆႉလၢၼ်ၵဝ် ၵဝ်ဢမ်ႇတိူင်ႇလၢတ်ႈမၼ်းၵေႃႈ လႆႈဝႃႈၵၢမ်ႇလီယူႇယဝ်ႉ။ မႂ်းတိုၵ်ႉမႃးႁႃသူပ်းထဵင်ယူႇ။ မိူဝ်ႈဢွၼ်တၢင်း ယွၼ်ႉပိူဝ်ႈၵဝ်တူၺ်းဝႃႈ မႂ်းဢွၵ်ႇပၼ်ငိုၼ်းလုၵ်ႈၸၢႆးၵဝ်ဢဝ်မေး ပေႃးဢမ်ႇၼၼ် လုၵ်ႈယိင်းၵဝ်တေမႃးဢဝ်ၼွင်ႉၸၢႆးမႂ်းယူႇႁႃႉ။ ယွၼ်ႉပိူဝ်ႈလုၵ်ႈဢွၼ်ႇၵၢမ်ႇႁၢႆႉၼႆႉသေယဝ်ႉ မႂ်းႁတ်းမႃးပႄႉၵိၼ်လုၵ်ႈယိင်းၵဝ် မႂ်းတေလႆႈႁူႉလွင်ႈၵဝ်ယူႇ။ ၸၢမ်ၶမ်း ၸၢမ်ၶမ်း သူၶႂ်ႈလႆႈႁိူၼ်းၼႆၵေႃႈ ၵဝ်ၼႆၵေႃႈ ပၼ်ၶေႃႈမၼ်ႈၵႅၼ်ႇယဝ်ႉ။ ပေႃးထႅင်ႈဢိတ်းၼိုင်ႈ ႁဝ်းၼႆၵေႃႈ တေဢွၵ်ႇၵႂႃႇတီႈႁိူၼ်းၼႆႉယူႇ။ မိူဝ်ႈလဵဝ် ၸၢမ်ၶမ်းပဵၼ်တၢင်းပဵၼ်ဝႆႉယူႇ၊ သူယႃႇပေသိုပ်ႇႁဵတ်းႁၢႆႉမၼ်း ႁႂ်ႈမၼ်းလႆႈတူၵ်းၸႂ်ထႅင်ႈယဝ်ႉ။ လီယဝ်ႉ၊ ႁဝ်းဢမ်ႇႁဵတ်းႁၢႆႉမၼ်းၵေႃႈလႆႈယူႇ၊ ၵူၺ်းၵႃႈ ႁဝ်းတေႁဵတ်းႁၢႆႉမႂ်း။ ၶႂ်ႈဝႃႈၸိူင်ႉႁိုဝ်။ သင်ဝႃႈဢမ်ႇမီးတီႈၽိတ်းပိူင်ႈ ပေႃႈလဵင်ႉမႂ်းၼႆၵေႃႈ တေသိုပ်ႇၽူင်းမႃးႁႃမႂ်းယဝ်ႉ။ မႂ်ႇသုင်ၶႃႈ ပေႃႈလဵင်ႉ။ မိူဝ်ႈၽုၵ်ႈ ဢမ်ႇလူဝ်ႇမႃးႁဵတ်းၵၢၼ်ယဝ်ႉ။ ယွၼ်ႉသင်လႃႇ၊ ၼႃႈၵၢၼ်ၶႃႈႁဵတ်းၼႆၵေႃႈ ဢမ်ႇပႆႇတၼ်းယဝ်ႉ။ မူၺ်ၶၢဝ် ၵႄႈလိတ်ႈလွင်ႈၼႃႈႁိူၼ်း ႁႂ်ႈၶႅမ်ႉလႅပ်ႈၵွၼ်ႇလႄႈ။ ပေႃႈလဵင်ႉ ပေႃႈ သူၵႂႃႇတီႈႁူင်းၵၢၼ်ၵဝ်ယဝ်ႉ။ ၵႂႃႇၵေႃႈ သမ်ႉပဵၼ်သင်၊ မႂ်းတွင်းဝႆႉဝႃႈ ႁတ်းမႃးတႃႉတၢင်းၵဝ် မၼ်းတေပဵၼ်ၸိူင်ႉႁိုဝ်။ မိူဝ်ႈလဵဝ် ၼႃႈၵၢၼ်မႂ်းၼႆၵေႃႈ ဢမ်ႇမီးယဝ်ႉ။ မႂ်းတေႁဵတ်းၸိူင်ႉႁိုဝ်သၢႆၼီႈ၊ မႂ်းတေႁဵတ်းႁိုဝ်လဵင်ႉ လွၼ်ႉတူဝ်ၵၢမ်ႇႁၢႆႉၵေႃႉၼႆႉ။ ပီႈ ပီႈ ပဵၼ်သင်လႃႇၼႆႉ။ မႄႈ သူပဵၼ်သင်မႃးမီးယူႇတီႈၼႆႈ။ ၼွင်ႉ လွင်ႈမႄႈမႂ်းႁႂ်ႈၵူၼ်းႁဵတ်းႁၢႆႉၵဝ် လွင်ႈၼႆႉ ၸွင်ႇမႂ်းႁူႉၸွမ်း။ ၶႃႈ လႆႈတူၺ်းယဝ်ႉၵေႃႈ မႂ်းတေႁူႉၸွမ်းလွင်ႈၼႆႉ။ ပိူၼ်ႈပႄႉၵိၼ်ပီႈၼၢင်းမႂ်း ယဝ်ႉၵေႃႈ လုၵ်ႈယိင်းမႂ်း မႂ်းတေတူၺ်းၵႂႃႇၸိူင်ႉၼႆၵူၺ်းယဝ်ႉႁႃႉ။ ပီႈ ၶႃႈ ၵဝ်ထၢမ်မႂ်းတူၺ်းထႅင်ႈ လွင်ႈၶဝ်ၵႂႃႇတီႈႁူင်းၵၢၼ်သေ ႁဵတ်းႁႂ်ႈၼႃႈၵၢၼ်ၵဝ်လႆႈသုမ်းၼႆႉ ၼႆႉၵေႃႈပဵၼ်တၢင်းဝူၼ်ႉမႂ်းႁႃႉ။ ၼႆႉတႄႉ ၶႃႈဢမ်ႇႁူႉတႄႉဢေႃႈ။ သူပဵၼ်လွင်ႈသင်လႃႇ။ ယႃႇမႃးထၢမ်တႂ်ႈထၢမ်ၼိူဝ်ယူႇ။ တီႈၼႆႈ မႂ်းမီးသုၼ်ႇလႆႈလၢတ်ႈၵႂၢမ်းယူႇႁႃႉ။ ဢမ်ႇၸႂ်ႈၸိူင်ႉၼၼ်မႄႈ၊ ၶႃႈၼႆႉၵေႃႈ ၵူဝ်မႄႈၸႂ်လမ်သေ ထိၶိူၵ်ႈပၢႆးယူႇလီမႄႈၶႃႈၼၼ်ႉၵူၺ်း၊ ယႃႇၸႂ်လမ်ၼႃႈမႄႈ။ ၵဝ်တေၸႂ်ယႂ်ႇၼွင်ႉၸၢႆးပႅတ်ႈလၢႆၵဝ်ၼႆႉတႄႉ တေဢမ်ႇၸႂ်ယႂ်ႇလႆႈယဝ်ႉ။ ၵဝ်တေဢူၼ်ႈဢွၼ်ႇၵႂႃႇၸိူင်ႉၼႆတႄႉ ဢမ်ႇလႆႈ။ ပေႃးဢမ်ႇၸႂ်ႈၸိူင်ႉၼၼ် ၵေႃႉဢၼ်တေထုၵ်ႇလႆႈၸဵပ်းထႅင်ႈၼႆႉ တေပဵၼ်ၸၢမ်ၶမ်း။ ႁႄႇလူဝ်ႇ ၽူႈၼပ်ႉၼႃႈ ၶႃႈတေတိူင်ႇလၢတ်ႈ။ မႂ်းတိူင်ႇလၢတ်ႈလုၵ်ႈယိင်းၵဝ်ၵေႃႈ မိူၼ်တင်းတိူင်ႇလၢတ်ႈၼွင်ႉၸၢႆးမႂ်းၵူၺ်း။ ပီႈၼၢင်းဢီႈသင်ၸိူင်ႉၼႆ။ ပီႈတေတိူင်ႇလၢတ်ႈၶႃႈတႄႉႁႃႉ။ ၶႃႈပဵၼ်ပေႃႈတႄႉတႄႉ ၸၢမ်ၶမ်း ယဝ်ႉၵေႃႈပဵၼ်ၼွင်ႉၸၢႆးပီႈ။ လွင်ႈၵဝ်ယိၼ်းတေႃႇသူၼႆႉ လွင်ႈတေလႆႈႁပ်ႉၵေႃႈ ပဵၼ်လွင်ႈတူၵ်းသုမ်းၶႃႈၼၼ်ႉၵူၺ်း။ သူတေၶတ်းၸႂ်ႁိမ်ဢဝ်ၸၢမ်ၶမ်း တွၼ်ႈတႃႇသူတေလႆႈႁိူၼ်း သမ်ႉပႃးႁႂ်ႈၵူၼ်းမႃးႁဵတ်းႁၢႆႉၵဝ် ယဝ်ႉၵေႃႈႁဵတ်းႁႂ်ႈၼႃႈၵၢၼ်ၵဝ်လႆႈလူႉသုမ်း။ ပေႃးဝႃႈၵဝ်တိုၵ်ႉသိုပ်ႇဢူၼ်ႈဢွၼ်ႇၵႂႃႇထႅင်ႈ သူၼႆႉၵေႃႈတေမႃးဢဝ်ဢသၢၵ်ႈၵဝ်လႄႈတင်းၸၢမ်ၶမ်းႁႃႉ။ ဢီႇမူၺ်ၶၢဝ် မႂ်းလၢတ်ႈလွင်ႈဢီႈသင်လႃႇၼႆႉ။ ဝႆႉၸႂ်ယဵၼ်ယဵၼ်ၵွၼ်ႇ။ ႁဝ်းပဵၼ်ၽူႈၼၵ်းၼႃႈၽၢႆႇမူၺ်ၶၢဝ်။ ပေႃးဝႃႈသူဢမ်ႇယွမ်းၶိုၼ်ႈလုမ်းတြႃးၵေႃႈ ၵမ်းလိုၼ်းသုတ်း သူသွင်ၵေႃႉမႄႈလုၵ်ႈ တေပဵၼ်ၽၢႆႇသုမ်း ယဝ်ႉၵေႃႈတေထုၵ်ႇၺွပ်း။ ၽီ မႃးႁႃလွၵ်ႇၽႂ်ယူႇလႃႇ။ မႂ်းပဵၼ်ၽႂ် ၵဝ်ဢမ်ႇၶဝ်ႈၸႂ်။ ၵဝ်ၼႆႉၵေႃႈ ၶႂ်ႈႁူႉယူႇဝႃႈ ပေႃႈမႄႈသင်ႇသွၼ်လုၵ်ႈလၢင်း မၼ်းၽိတ်းယူႇႁႃႉ။ သမ်ႉဝႃႈတေပူၼ်ႉလိူဝ်ၵႂႃႇဢိတ်းၼိုင်ႈၵေႃႈ တေလႆႈတူၵ်းၶွၵ်ႈယူႇၼႄႇ။ လုၵ်ႈယိင်း ၵႂႃႇႁဝ်းၵႂႃႇ။ ၼွင်ႉ ပီႈထၢမ်မႂ်းထႅင်ႈၵမ်းလိုၼ်းသုတ်း၊ မႂ်းတေလိူၵ်ႈၽူႈယိင်းၸႂ်မိူၵ်ႈသွင်ၵေႃႉမႄႈလုၵ်ႈၼႆႉႁႃႉ၊ ဢမ်ႇၼၼ်ၵေႃႈ လိူၵ်ႈပီႈမႂ်းလႄႈတင်းလုၵ်ႈမႂ်း။ ႁိူၺ်း ပီႈ ယႃႇပေတဵၵ်းတဵင်ၶႃႈ ဢမ်ႇလႆႈႁႃႉ။ ၽၢႆႇလႂ်ၵေႃႈ ပဵၼ်ၼိူဝ်ႉလိူတ်ႈၶႃႈ၊ ၶႃႈတေႁဵတ်းၸိူင်ႉႁိုဝ်လိူၵ်ႈ။ ထိုင်တီႈဝႃႈ ၶဝ်တေဢဝ်ဢသၢၵ်ႈပီႈမႂ်းၵေႃႈ မႂ်းတေတူၺ်းယူႇၸိူင်ႉၼၼ်ႁႃႉ။ ၼွင်ႉ သႂ်ႇယႃႈယႃႁူႉယူႇဝႃႈမၼ်းၸဵပ်း၊ ၵူၺ်းၵႃႈ ၼင်ႇႁိုဝ်မိူဝ်းၼႃႈတေဢမ်ႇလႆႈၸဵပ်း ၶၢမ်ႇၸဵပ်းမိူဝ်ႈလဵဝ်သေ ယႃႇပေႁႂ်ႈၽူႈယိင်းၵေႃႉၼႆႉ ႁဵတ်းႁၢႆႉၸၢတ်ႈပၢၼ်ၼွင်ႉတေႃႇၸူဝ်ႈ။ ပီႈၼၢင်းမၼ်းလၢတ်ႈထိုင်ထၢၼ်ႇၼႃႉယဝ်ႉၵေႃႈ ထိုင်ၵမ်းလိုၼ်းသုတ်း မၼ်းၼႆႉၵေႃႈ လႆႈလိူၵ်ႈမေးမၼ်းၵူၺ်း။ ၵူၼ်းဢီႈသင် ၸႂ်ဝႃႈၸႂ်ယဝ်ႉၼေႃႈ။ ႁဵတ်းပေႃးထၢၼ်ႇဝႃႈ ၼႂ်းမိူင်းၵူၼ်းၼႆႉ မီးၽူႈယိင်းၵေႃႉလဵဝ်ၵူၺ်း။ သင်မၼ်းလီတႄႉ ၵိုင်ႇတၢင်းႁၵ်ႉယူႇၼေႃႈ၊ ၼႆႉတႄႉ ၶၢမ်ႇပႅတ်ႈပီႈၼွင်ႉသေဢဝ်ပိူၼ်ႈ။ မူၺ်ၶၢဝ် ၸွင်ႇပဵၼ်သင်ႁိုဝ်။ ၽူႈၼၵ်းၼႃႈ မိူဝ်ႈလဵဝ်ႁဝ်းတေသိုပ်ႇႁဵတ်းၸိူင်ႉႁိုဝ်။ တမ်းၸႂ်လႆႈယူႇ မူၺ်ၶၢဝ်။ ၵူၼ်းၸိူင်ႉၼႆ ႁဝ်းႁၼ်မႃးၼမ်ယဝ်ႉ၊ ႁဝ်းတေတေႃႇသူႈၸွမ်းသူၵူၺ်း။ လွင်ႈတၢင်းသွင်လွင်ႈ သူလူဝ်ႇႁၢင်ႈႁႅၼ်းဝႆႉႁႂ်ႈၽွမ်ႉ။ ၶေႃႈထီႉၼိုင်ႈ လွင်ႈလုၵ်ႈဢွၼ်ႇ တႃႇတေၵႅၼ်ႇၶႅင် သူတေလႆႈႁိူဝ်ႉတင်းၼမ်။ ပႃႈမူၺ်ၶဝ် ပႃႈယႃႇပေၵူဝ်ၼႃႈ၊ ၸၢမ်ၶမ်းတေယူႇၽၢႆႇပႃႈၵူၺ်း။ ၸၢမ်ၶမ်းလၵ်းလႅမ်တႄႉယဝ်ႉ၊ လုၵ်ႈဢွၼ်ႇၼႆႉလၵ်းလႅမ်ၼႃႇ။ ၵူၺ်းၵႃႈဢမ်ႇႁူႉဝႃႈ ၶဝ်ႁဵတ်းၸိူင်ႉႁိုဝ်ႁဵတ်းႁၢႆႉတေႃႇလုၵ်ႈဢွၼ်ႇလႆႈ။ လွင်ႈၶေႃႈထီႉသွင်လူး ပဵၼ်ဢီသင်။ ၶေႃႈထီႉသွင် လွင်ႈၵပ်းၵၢႆႇၼႃႈႁိူၼ်းၸိူင်ႉၼႆ ၶၢဝ်းယၢမ်းမၼ်းတေႁိုင်ယူႇဢိတ်းၼိုင်ႈ။ ဢမ်ႇဝႃႈႁႅင်းၵူၼ်းႁႅင်းငိုၼ်း တေလႆႈၸႂ်ႉတင်းၼမ်၊ သူလူဝ်ႇႁၢင်ႈႁႅၼ်းႁႂ်ႈၽွမ်ႉ။ လွင်ႈၼႆႉ ၶႃႈႁၢင်ႈႁႅၼ်းဝႆႉယဝ်ႉ။ မိူဝ်ႈဢွၼ်တၢင်း ၵူဝ်ၸၢမ်ၶမ်းၼႆႉ ဢမ်ႇယွမ်းႁပ်ႉလႆႈ။ မိူဝ်ႈလဵဝ် ၸၢမ်ၶမ်းပဵၼ်ၸႂ်ၽၢႆႇၶႃႈ။ ၶႃႈယုမ်ႇဝႃႈ ပီႈၼွင်ႉၵူၼ်းတူၺ်းၵူႈၵေႃႉၼႆၵေႃႈ တေပဵၼ်ၸႂ်ၽၢႆႇၶႃႈမိူၼ်ၵၼ်။ ၶႃႈဢမ်ႇမီးလွင်ႈတႃႇတေၵူဝ်သင်။ တေႁႂ်ႈႁၢင်ႈႁႅၼ်းၸိူင်ႉႁိုဝ်ၼႆၵေႃႈ ၶႃႈပဵၼ်ပွၵ်ႈၸႂ်ႁဵတ်းၸွမ်းယူႇ။ မူၺ်ၶၢဝ် သူၼႆႉပဵၼ်ပႃႈလီတႄႉတႄႉယဝ်ႉ။